မႂ်ႇသုင်ၶႃႈ။ ၶၢဝ်းၶိဝ်းၼႆႉ လႆႈႁၼ်ပီႈၼွင်ႉတႆးႁဝ်းၶဝ် ဢဝ်ၶလိပ်ႉဝီႇတီႇဢူဝ်ႇ ၶူးဝႃးပေႃႈသီၼမုၼ်း ၸုမ်းႁဝ်းၶႃႈ တီႈမၼ်းၸဝ်ႈၶိုၼ်ႈႁိူဝ်း တီႈတၢတ်ႇႁၢႆးပႃၼၼ်ႉ ယိပ်းမႆႉလမ်ၽၢႆးႁိူဝ်းၼၼ်ႉၶႃႈၼႃႇ။ လႆႈႁၼ်တၢင်ႇလူင်းႁႂ်ႈပီႈၼွင်ႉတႆးႁဝ်းၶဝ် ၵမ်ႈပႃႈၼမ် ၶွမ်းမႅၼ်ႉဝႃႈလီဝႃႈၸႃႉၵေႃႈ မီးတင်းၼမ်။ ၼႂ်းသုၼ်ႇတူဝ်ၶႃႈတႄႉ ၶႃႈတေယွၼ်းလၢတ်ႈၼႄပီႈၼွင်ႉၶဝ်ဢိတ်းၼိုင်ႈၶႃႈၼေႃႈ။ မၢင်ၸိူဝ်ႉမၢင်လွင်ႈၼႆႉ ၵွၼ်ႇႁဝ်းတေလၢတ်ႈတေဝႃႈသင်ၼႆ ႁႂ်ႈဝူၼ်ႉတူၺ်းလီလီၵွၼ်ႇၶႃႈၼေႃႈ။ ၵူဝ်လႆႈပဵၼ်တၢင်းၽိတ်း ၵူဝ်လႆႈပဵၼ်ဝၸီႇၵမ်ႇမပႅတ်ႈ ၵူဝ်လႆႈႁူပ်ႉထူပ်းၺႃးလွင်ႈဢမ်ႇလီ ဝၢႆးလင်မၼ်းၸိူဝ်းၼႆႉၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ၶႃႈမႃးလၢတ်ႈၼႆႉၼႆ ၶႃႈၶႂ်ႈမႃးၶူႇဝႃႈၼႄပီႈၼွင်ႉၶဝ်ၸိူဝ်းၼၼ်ႉ မၼ်းဢမ်ႇၸႂ်ႈၶႃႈၼေႃႈ။ ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉႁဝ်းၶႃႈၼႆႉ မၼ်းၸဝ်ႈၵေႃႈယၢမ်ႈလၢတ်ႈယူႇ မၼ်းၸဝ်ႈဢမ်ႇၸႂ်ႈၸဝ်ႈရႁၼ်းတႃႇ မၼ်းၸဝ်ႈပႆႇဢွၵ်ႇပူၼ်ႉမူၼ်းလွတ်ႈၼႂ်းသမ်ႇသရႃႇလူင်ၼႆႉ မၼ်းၸဝ်ႈပဵၼ်ၽြႃးၽူဝ်းထိသတ်း ပဵၼ်ပၢၼ်ဢလွင်းၽြႃးၶႃႈၼႃႇၼေႃႈ။ ပေႃးဢဝ်ၵူႈပွၵ်ႈဝႃႈၵေႃႈ မၼ်းၸဝ်ႈမႃးထပ်ႉသၢင်ႈတႃႇၼပႃႇရမီႇ တႃႇတေပဵၼ်ၽြႃးသူႇၼိုင်ႈတၢင်းၼႃႈၼႆ မၼ်းၸဝ်ႈၵေႃႈၵႆႉၵႆႉႁေႃးလၢတ်ႈၼႄလုၵ်ႈသိတ်ႉတပႄးယူႇၶႃႈၼႃႇ။ ၵွပ်ႈၼၼ် ၵၢၼ်ထပ်ႉပႃႇရမီႇ ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉႁဝ်းၶႃႈၼႆႉ တင်ႈတႄႇမိူဝ်ႈမၼ်းၸဝ်ႈပဵၼ်ၸဝ်ႈသၢင်ႇဢွၼ်ႇမႃးသေ မၼ်းၵေႃႈမီးလွင်ႈဢၼ်ယႃႉဢၼ်ၵဝ်း ဢၼ်သုၵ်ႉယုင်ႈၼႂ်းၸၢတ်ႈပၢၼ်မၼ်းၸဝ်ႈယူႇတႃႇသေႇၶႃႈၼေႃႈ။ ၽြႃးၽူဝ်းထိသတ်း ၽူႈသၢင်ႈပႃႇရမီႇ တႃႇတေပဵၼ်ၽြႃးၶဝ်ၸဝ်ႈၼႆႉ ၶဝ်မီးၶေႃႈမၼ်ႈၵႅၼ်ႇဢေႃႈၶႃႈၼႃႇ။ မိူၼ်ၼင်ႇဝႃႈ ဢမ်ႇၶႂ်ႈပၼ်ၽူႈယိင်းၶဝ်ႈမႃးၸမ် ဢမ်ႇၶႂ်ႈပၼ်ၽူႈယိင်းမႃးတိူဝ်ႉၼႆ ၶဝ်ၸဝ်ႈမီးလွင်ႈမီးတၢင်းမၼ်းၶႃႈၼႃႇ။ ၶဝ်ၸဝ်ႈတေသုၵ်ႉသၵ်ႉၸႂ်ႁႃႉ မီးလွင်ႈမႆႈတူဝ်မႆႈၸႂ်ႁႃႉၼႆ မၼ်းတေမီးၶႃႈၼေႃႈ ပေႃးၽူႈယိင်းၶဝ်ႈၸမ်။ ၵွပ်ႈၼၼ် ဢၼ်ၼၢင်းၵေႃႉၼၼ်ႉ မၼ်းၶဝ်ႈၸမ်ၶူးဝႃးပေႃႈ မၼ်းမီးလွင်ႈယဵၼ်ယႄးမိူၼ်တႆးႁဝ်းၼႆ ပိူၼ်ႈၵေႃႈယၢမ်ႈလၢတ်ႈယၢမ်ႈႁူႉၵၼ်ယူႇ မၼ်းသမ်ႉၶဝ်ႈၵႂႃႇၸမ်ၼႃႇ။ ၶူးဝႃးပေႃႈၵေႃႈ ဢမ်ႇၸႂ်ႈလႄႈဝႃႈႁဵတ်းတႄႉၶႃႈၼႃႇ ၵေႃႈႁဵတ်းယွၵ်ႇလဵၼ်ႈၸိူင်ႉၼၼ် မိူၼ်ၼင်ႇဝႃႈၶူႇၶႃႈၼေႃႈ။ ၵူၺ်းၵႃႈ မၼ်းၸဝ်ႈမီးၸႂ်မႅတ်ႉတႃႇယူႇၼႆ တၢင်းၼႂ်းတႄႉၼႆႉ မၼ်းမီးယူႇၶႃႈၼႃႇ။ လွင်ႈၽၢင်ႁၢင်ႈၼႆႉ ႁဝ်းယႃႇပေတူၺ်းလွင်ႈၽၢင်ႁၢင်ႈမဵဝ်းလဵဝ်ဝႆႉၶႃႈၼေႃႈ။ ၶူးဝႃးပေႃႈၵေႃႈ ဢမ်ႇလႆႈပေႃႉတႄႉ ဢမ်ႇလႆႈႁႅမ်တႄႉ ပဵၼ်ဢၼ်ႁဵတ်းယွၵ်ႇ မိူၼ်ၼင်ႇဝႃႈၶူႇၶႃႈၼႃႇၼေႃႈ။ မိူၼ်ၼင်ႇႁေႃႈလိုပ်ႈလွင်ႈဢၼ်ဢမ်ႇလီ ၼႂ်းတူဝ်ၼႂ်းၸႂ်ၽူႈယိင်းၵေႃႉၼၼ်ႉၵေႃႈ မၼ်းပဵၼ်လႆႈၶႃႈၼႃႇၼေႃႈ။ လွင်ႈမၼ်းၸဝ်ႈႁဵတ်းၸိူင်ႉၼႆဢွၼ်ႇၵူၺ်းၼႆ ယႃႇပေဢဝ်တၢင်ႇလူင်းသေ ဝႃႈတႂ်ႈဝႃႈၼိူဝ် ၵူဝ်လႆႈၽိတ်း ၵူဝ်လႆႈပဵၼ်လွင်ႈယၢပ်ႇၽိုတ်ႇ ၼႂ်းၸၢတ်ႈပၢၼ်ႁဝ်းၶႃႈၼႃႇၼေႃႈ။ ၶဝ်ၸဝ်ႈၼႆႉ ပဵၼ်ၽူႈၵျၢင်ႉၵမ် တင်ႈတႄႇလဵၵ်ႉတေႃႇထိုင်ပေႃးယႂ်ႇ ယုင်းဢွၼ်ႇတူဝ်ငၢႆးၵေႃႈ ယင်းယၢမ်ႈႁႅမ်တၢႆၶႃႈၼႃႇ။ ၵျၢင်ႉၵမ်တြႃးမႃး ႁဵတ်းလီမႃး တင်းၸူဝ်ႈတင်းၸၢတ်ႈ ႁဵတ်းၸိူင်ႉၼၼ်ၵူၺ်း ယႃႇပေထၢင်ႇဝႃႈမၼ်းၽိတ်းသေဢိတ်းၶႃႈၼေႃႈ။ ယွၼ်းႁႂ်ႈသူၸဝ်ႈဝူၼ်ႉတူၺ်းလီလီၶႃႈၼႃႇ ပီႈၼွင်ႉၶဝ်ၸိူဝ်းၶွမ်းမႅၼ်ႉ ဝႃႈတႂ်ႈဝႃႈၼိူဝ် ၶူးဝႃးပေႃႈၸိူဝ်းၼၼ်ႉၶႃႈၼေႃႈ။ ၶဝ်ၸဝ်ႈၼႆႉ ၵျၢင်ႉၵမ်မႃး ႁူႉဝႃႇရၸိတ်ႈ ႁူႉထိုင်တၢင်းဝူၼ်ႉၵူၼ်းႁဝ်းၶႃႈ။ တေႃႇၼင်ႇၶုၼ်ႁေႃၶမ်းၶဝ် ၵူၼ်းမီးၸိုဝ်ႈသဵင်ယႂ်ႇၼႂ်းမိူင်းထႆးၶဝ်ၸိူဝ်းၼႆႉ မိူင်းၶုၼ်ႁေႃၶမ်း မိူင်းပူႇတၢၼ်ႇၶဝ်ၸိူဝ်းၼႆႉ ယင်းၼပ်ႉယမ်မၼ်းၸဝ်ႈထိုင်တၢၼ်ႇလႂ်ၶႃႈၼႃႇ။ ၵွပ်ႈၼၼ် သူၸဝ်ႈယႃႇဝႆႉမဝ်မၢင် ထၢင်ႇလဵၵ်ႉဝႃႈတႂ်ႈဝႃႈၼိူဝ် ယွၼ်ႉပိူဝ်ႈဝႃႈ မၼ်းၸဝ်ႈမႃးသၢင်ႈပႃႇရမီႇၵူၺ်း တေႃးသမေႃးႁ ဝႃႈၸႃႉ မၼ်းၸဝ်ႈၵေႃႈယွၼ်ႉမီးယူႇၶႃႈၼေႃႈ။ ယွၼ်ႉမၼ်းၸဝ်ႈပဵၼ်ၽြႃးၽူဝ်းထိသတ်း တႃႇတေပဵၼ်ၽြႃးသူႇၼိုင်ႈတၢင်းၼႃႈၵူၺ်း မၼ်းၸဝ်ႈပႆႇပဵၼ်ၸဝ်ႈရႁၼ်းတႃႇၼႆ ႁႂ်ႈပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ၵၼ်ၶႃႈၼေႃႈ။ သိုပ်ႇတေႃႇၵၼ်ၼႆႉၵေႃႈ ၼၢင်းယိင်းတႆးႁဝ်းၶႃႈ ၸိူဝ်းၼပ်ႉယမ်ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉၼၼ်ႉၵေႃႈ ယူႇၵႆၵႆသေ ဢထိထၢၼ်ၸိတ်ႈ ယွၼ်းသူးတိူင်ႇၵၢဝ်ႇထိုင်မၼ်းၸဝ်ႈၵူၺ်းၵေႃႈ မၼ်းၸဝ်ႈႁပ်ႉႁူႉဢဝ်ၶႃႈၼႃႇ လွင်ႈၶႂ်ႈလႆႈၶႂ်ႈပဵၼ်ႁဝ်း။ ၵွပ်ႈၼၼ် ယႃႇပေၶဝ်ႈၸမ်မၼ်းၸဝ်ႈသေၵမ်းၶႃႈၼႃႇ။ သင်ဝႃႈယုမ်ႇယမ်သတ်ႉထႃႇမၼ်းၸဝ်ႈၼႆ ယူႇၵႆၵႆၵေႃႈ ယွၼ်းသူးဢဝ်ၵူၺ်းၵေႃႈ မၼ်းၸဝ်ႈႁပ်ႉႁူႉဢဝ်ၶႃႈ။ ယွၼ်းပိုင်ႈႁူမ်ႈပိုင်ႈၽွႆးပႃႇရမီႇမၼ်းၸဝ်ႈ ဢမ်ႇဝႃႈလွင်ႈလႂ် တၵ်းဢွင်ႇမၢၼ်ၶႃႈၼႃႇ။ မၼ်းၸဝ်ႈၼႆႉပဵၼ်ၽြႃးၽူဝ်းထိသတ်း မႃးသၢပ်ႇထၢင်ႇပႃႇရမီႇ တႃႇတေပဵၼ်ၽြႃးသူႇၼိုင်ႈၼႂ်းတၢင်းၼႃႈသေ မႃးၸွႆႈၵူၼ်းႁဝ်းၼႆ သူၸဝ်ႈလူဝ်ႇဝူၼ်ႉဝႆႉၶေႃႈၼႆႉၶႃႈ။ ယႃႇပေဝူၼ်ႉဝႃႈ မၼ်းၸဝ်ႈပဵၼ်ၸဝ်ႈမျၢတ်ႈ ပဵၼ်ၸဝ်ႈရႁၼ်းတႃႇ ဢမ်ႇမီးတေႃးသမေႃးႁၼႆ ယႃႇပေဝူၼ်ႉၸိူင်ႉၼၼ်ၶႃႈၼေႃႈ။ တီႈမၼ်းၸဝ်ႈႁဵတ်းဢွၵ်ႇၼႄၽၢင်ႁၢင်ႈ မၢင်ၸိူဝ်ႉမၢင်လွင်ႈၼႆႉ ၶဝ်ၸဝ်ႈၵုမ်းထိင်းလႆႈ တေႃးသမေႃးႁၶဝ်ယူႇ။ ၵွပ်ႈၽၢင်ၵူၼ်းႁဝ်းမၢင်ၵေႃႉၼႆႉၼႆ မၼ်းပူၼ်ႉလိူဝ်ၼႃႇ လႄႈမၼ်းၸဝ်ႈၶူႇဝႆႉၶႃႈၼေႃႈ။ မၼ်းၸဝ်ႈၵေႃႈဢမ်ႇလႆႈႁဵတ်းတႄႉ မၼ်းၸဝ်ႈၵေႃႈမီးၸႂ်မဵတ်ႉတႃႇတေႃႇၵူႈၵေႃႉၶႃႈၼေႃႈ။ ၵွပ်ႈၼၼ် သူၸဝ်ႈၶႅၼ်းတေႃႈပွင်ႇၸႂ်သေ တူၺ်းတူၺ်းသေ ၶွမ်းမႅၼ်ႉၶႃႈၼေႃႈ။ ၵူဝ်လႆႈၽိတ်းမႅၼ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈၼႆ ပေႃးၽိတ်းမႃးၼႆ မၼ်းၵႄႈၶိုၼ်းယၢပ်ႇၶႃႈၼေႃႈ။ မၢင်ၸိူဝ်ႉမၢင်လွင်ႈၼႆႉ ၶဝ်ၸဝ်ႈၶႂ်ႈၸၢမ်းၸႂ်ၵူၼ်းႁဝ်းၶႃႈၼၼ်ႉၼႃႇ။ ၵွပ်ႈၼၼ် ႁဝ်းၶႃႈလူဝ်ႇမီးသတိသေတူၺ်း သတိသေလၢတ်ႈ သတိသေႁဵတ်းၶႃႈၼၼ်ႉၼေႃႈ။ မိူၼ်ၼင်ႇၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉႁဝ်းၶႃႈၼႆႉ မီးတေႇဝဝုတ်ႉ တေႇဝရႃႇ ႁၵ်ႉသႃပႂ်ႉပႃး လုမ်းလႃးၸွမ်းတူဝ်ၶဝ်ၸဝ်ႈယူႇတႃႇသေႇၶႃႈ။ ယွၼ်ႉမၼ်းၸဝ်ႈမီးပႃႇရမီႇယႂ်ႇ ၵၢၼ်လွင်ႈလီၵေႃႈႁဵတ်းတင်းၼမ် ဢမ်ႇလႆႈယင်ႉ ဢမ်ႇလႆႈလိုဝ်ႈၶႃႈၼေႃႈ။ ပေႃးမၼ်းၸဝ်ႈဢမ်ႇၶဝ်ႈထမ်ႈ ဢမ်ႇလႆႈယင်ႉႁိူဝ်ႉၶႃႈၼေႃႈ။ မီးၵူၼ်းပၢင်းၵူၼ်းၽိတ်ႈမွၵ်ႇယူႇတႃႇသေႇ ၵႂႃႇတင်းဝၼ်းတင်းၶိုၼ်း ဢဝ်ၶေႃးတြႃး ၶျွတ်ႈၽီၶျွတ်ႈၵူၼ်းယူႇတႃႇသေႇ။ ၵွပ်ႈၼႆ မၢင်ပွၵ်ႈမီးလွင်ႈႁိူဝ်ႉတူဝ်ႁိူဝ်ႉၸႂ်မႃးၼႆ ၵေႃႈလူဝ်ႇပွင်ႇၸႂ်ပၼ်မၼ်းၸဝ်ႈၽွင်ႈၶႃႈၼေႃႈ။ ဢေႃႈၶႃႈ ၶႃႈယွၼ်းသပ်းလႅင်းပၼ်ပီႈၼွင်ႉၶဝ် ပွတ်းပွတ်းဢွၼ်ႇၵၼ်ၼႆၶႃႈၼေႃႈ။ ပေႃးတေသပ်းလႅင်းယၢဝ်းၵေႃႈ ၼမ်ၼႃႇၶႃႈၼေႃႈ။ ၵေႃႈယွၼ်းႁႂ်ႈပွင်ႇၸႂ်သေၵေႃႈ ဝႆႉၸႂ်လီလီၶႃႈၼေႃႈ။ ယႃႇပေသႄႉ ယႃႇပေၼႄး ၶႃႈၼေႃႈ လွင်ႈဢိတ်းဢွတ်းဢွၼ်ႇ ၸိူင်ႉၼၼ်ၵူၺ်းၶႃႈၼေႃႈ။ ဢၼ်မၼ်းၸဝ်ႈႁဵတ်းလီ မီးတင်းၼမ်တင်းလၢႆၶႃႈၼေႃႈ။ ၵွပ်ႈၼၼ် ႁႂ်ႈႁၼ်ဢၼ်လွင်ႈလီမၼ်းၸဝ်ႈ ႁဵတ်းမႃးတင်ႈတႄႇလဵၵ်ႉ တေႃႇထိုင်မၼ်းၸဝ်ႈပေႃးထဝ်ႈဢဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။